ဢေႃႈၶႃႈ ၼွင်ႉၼွင်ႉၶဝ် တင်းမူတ်းတင်းသဵင်ႈၶႃႈ ၵဵဝ်ႇလူၺ်ႈလွင်ႈၵၢၼ်ၽုၵ်ႇတႅင်ႇတဝ်ႈၼေႃႈ။ ဢၼ်ၼႆႉပဵၼ် EP ပဵၼ်တွၼ်ႈထီႉ 5 ၶႃႈၼေႃႈ။ ที่ไม่ได้กินข้าวไม่มีแรงทำงาน แตงโมก็เช่นกัน เมื่อไม่ได้กินปุ๋ยก็ไม่มีแรงออกลูก ဢၼ်ၼႆႉ ပိၵ်ႉသမ်ႉဝႃႈ မၼ်းပဵၼ်မႆႉတိုတ်းသွင်သေတႃႉၵေႃႈ ႁဝ်းဢွၵ်ႇသဵင်ၸမ်ႈ သဵင်ယၵ်းဢၼ်လဵဝ်ၼၼ်ႉၼႃႇ။ ႁဝ်းဢွၵ်ႇသဵင်ဝႃႈ ဢွၵ်ႇလူၵ်ႈၼႃႇ ဢွၵ်ႇလူၵ်ႈၼႆႉၼႃႇ။ เพราะฉะนั้นการใส่ปุ๋ยถือเป็นเรื่องสำคัญและขาดไม่ได้เด็ดขาด ၸွင်ႇၼၼ်ၶႃႈႁၼ် ที่ไม่ได้กินข้าว တီႈဢမ်ႇလႆႈၵိၼ်ၶဝ်ႈ ไม่มีแรงทำงาน ဢမ်ႇမီးႁႅင်းႁဵတ်းၵၢၼ် แตงโมก็เช่นกัน တႅင်တဝ်ႈၵေႃႈမိူၼ်ၵၼ်ၼႃႇ เมื่อไม่ได้กิน မိူဝ်ႈမၼ်းဢမ်ႇလႆႈၵိၼ် ปุ๋ยก็ไม่มีแรงออกลูก မိူဝ်ႈမၼ်းဢမ်ႇလႆႈၵိၼ်ပုၺ် မိူဝ်ႈမၼ်းဢမ်ႇလႆႈၵိၼ်မဵဝ်းၸႃႇၵေႃႈ မၼ်းၵေႃႈဢမ်ႇမီးႁႅင်း တႃႇတေဢွၵ်ႇလုၵ်ႈဢွၼ်ႇမၼ်း မႃးၸိူင်ႉၼႆၼေႃႈ။ တႃႇမၼ်းတေမၢၵ်ႇမၼ်း မၼ်းၵေႃႈဢမ်ႇပဵၼ်လႆႈၼႆၶႃႈၼေႃႈ။ เพราะฉะนั้น ၵွပ်ႈပိူဝ်ႈၸိူင်ႉၼၼ် เพราะฉะนั้น ၵွပ်ႈပိူဝ်ႈၸိူင်ႉၼၼ် การใส่ปุ๋ย ၵၢၼ်တီႈႁဝ်းဢဝ်မဵဝ်းၸႃႇမႃးသႂ်ႇပၼ်ၼႆႉ ถือเป็น တေလႆႈႁွင်ႉဝႃႈ เรื่องสำคัญ ပဵၼ်လွင်ႈဢၼ်လမ်ႇလွင်ႈ ပဵၼ်လွင်ႈဢယေးယႂ်ႇမၼ်းၼႆၶႃႈၼေႃႈ။ เรื่องสำคัญ ถือเป็นเรื่องสำคัญ တေလႆႈႁွင်ႉဝႃႈ ပဵၼ်လွင်ႈဢၼ်တီႈလမ်ႇလွင်ႈမၼ်းယဝ်ႉ และขาดไม่ได้เด็ดขาด และขาดไม่ได้ လႄႈၶၢတ်ႇဢမ်ႇလႆႈ เด็ดขาด သေဢိတ်း လႄႈမၼ်းၵေႃႈပဵၼ်လွင်ႈတီႈၶၢတ်ႇဢမ်ႇလႆႈသေဢိတ်းၼႆၶႃႈၼေႃႈ။ ၼွင်ႉၼွင်ႉၶဝ်တူၺ်းၸွမ်းလိၵ်ႈတႆးၼႃႇ လိၵ်ႈတႆးၼႃႇၼွင်ႉၼႃႇ ပိၵ်ႉသမ်ႉဝႃႈ တွင်းဝႆႉၼေႃႈ။ ပေႃးမိူၼ်ၸိူင်ႉဝႃႈ ၵေႃႉလႂ်လႄႈ ဢၼ်တီႈမႃးႁၼ်ဝၢႆးလင်ၼႆႉ ဢဝ် ႁဵတ်းသင်လႄႈ တူဝ်သဵင်တႅမ်ႇ မီးသဵင်ၸမ်ႈၼႆႉၶႃႈၼၼ်ႉၼႆႉ မိူၼ်ၸိူင်ႉမီး မေႃႈ မီး ၼႃႇၼွင်ႉၼႃႇ။ ပိၵ်ႉသမ်ႉဝႃႈ သဵင်တႅမ်ႇၼႆႉ မၼ်းဢွၵ်ႇသဵင်ၼႆႉ မိူၼ်ယၵ်းၸမ်ႈယူႇသေတႃႉၵေႃႈ ႁဝ်းတေမႃးႁွင်ႉဝႃႈ ပဵၼ်သဵင်ၸမ်ႈၼႃႈ ၵွပ်ႈဝႃႈ ႁႂ်ႈႁဝ်းပွင်ႇၸႂ်ဝႆႉဝႃႈ ပေႃးပဵၼ်တူဝ်သဵင်တႅမ်ႇၼႆႉ ဢွၵ်ႇသဵင်ၸမ်ႈၼႃႈႁေ ပေႃးၼွင်ႉၶဝ်ထွမ်ႇလႆႈလီလီၼႃႇ မၼ်းတေဢမ်ႇၸႂ်ႈဝႃႈ ไม่มีแรงทำงาน မၼ်းၵေႃႈဢမ်ႇၸႂ်ႈတၢၼ်ႇၼၼ်ႉၶႃႈၼေႃႈ။ ไม่มีแรงทำงาน ไม่มีแรงทำงาน ที่ไม่ได้กินข้าวไม่มีแรงทำงาน ႁႂ်ႈသဵင်ႁဝ်းဢွႆႈၶိုၼ်ႈဢိတ်းၼိုင်ႈၼႆၶႃႈၼေႃႈ။ แตงโมก็เช่นกัน เมื่อไม่ได้กินปุ๋ยก็ไม่มีแรงออกลูก เพราะฉะนั้น ฉะนั้น တူဝ်ၼႆႉၼႃႇၼွင်ႉၼႃႇ ฉะ ฉะ ฉอ อา ฉะ ฉอ อา ฉะ ฉะนั้นการใส่ปุ๋ยถือเป็นเรื่องสำคัญและขาดไม่ได้เด็ดขาด ၼွင်ႉၼွင်ႉၶဝ်ၶႃႈ ပိၵ်ႉသမ်ႉဝႃႈ မီးၵႃႈၼႆႉဝႆႉ ဢဝ် ႁဵတ်းမီးၵႃႈၼႆႉၵေႃႈလႆႈ တႅမ်ႈၼမ်ၼမ် ၼိုင်ႈၵႃႈၼႆႉၼႆႉ တႅမ်ႈမွၵ်ႈႁႃႈဝၢင်းႁူၵ်းဝၢင်း ၼိုင်ႈၼမ်ၵေႃႈ တူဝ်တီႈၶဝ်ၶႅမ်ႉၵႂႃႇၼၼ်ႉၶႃႈ။ ပေႃးဝႃႈၵေႃႉလႂ်လႄႈ တႅမ်ႈ ပွၵ်ႈၵမ်းလဵဝ်ဝႃႈ လူဝ်ႇႁဵတ်းၼႃႇ ၵေႃႈပေႃးဝႃႈ မေႃဢၢၼ်ႇၶႃႈ မေႃတႅမ်ႈၼၼ်ႉၼႃႇၶႃႈ တီႈပွင်ႇမၼ်း ပိူၼ်ႈၶဝ်ႈႁွင်ႈႁဵၼ်းႁႅင်းၶႃႈလႃႈ။ ၶဝ်ႈႁွင်ႈႁဵၼ်းၼႆႉ ပေႃးမိူၼ်ၸဝ်ႈဝႃႈ မေႃသွၼ်ၵႂႃႇဝႃႈ တႅမ်ႈဢၼ်ၼႆႉတင်းၼႃႈၼႃႇၼႆႉ တႅမ်ႈသၢမ်ပၢင်သီႇပၢင်ၼႃႇ ႁဝ်းလႆႈတႅမ်ႈၵူႈဝၼ်းၼေႃႈၸႂ်ႈၶႃႈ။ ႁဝ်းၶိုၼ်ႈႁွင်ႈႁဵၼ်းတင်းပီ ႁဝ်းတႅမ်ႈတင်းပီၼေႃႈၸႂ်ႈၶႃႈ။ ၼၼ်ႉတူဝ်တီႈႁဝ်းၸင်ႇလဝ်ႈ မိူၼ်ၵၼ်ၶႃႈ။ ၼႆႉၵေႃႈမိူၼ်ၵၼ် ပေႃးႁဝ်းၽိုၵ်းတႅမ်ႈၵူႈဝၼ်း ႁဝ်းၽိုၵ်းတႅမ်ႈၼၼ်ႉၼႃႇ တူဝ်တီႈႁဝ်းဢမ်ႇလဝ်ႈ မေႃတႅမ်ႈ ပွင်ႇၸႂ်ၼေႃႈ။ ဢေႃႈၶႃႈ ၵႃႈၼႆႉၼႃႇ တွၼ်ႈ 1 မႃး တွၼ်ႈ 2 တွၼ်ႈ 3 တွၼ်ႈ 4 ၼႆႉပဵၼ်တွၼ်ႈ 5 ၼႃႇ တႅင်ႇတဝ်ႈၼႃႇ။ ယဝ်ႉၵေႃႈ ႁႂ်ႈၼွင်ႉၶဝ်တွင်းဝႆႉၵႂႃႇ ၵမ်းတူဝ် ၵမ်းတူဝ် ဢၼ်ၼႆႉပွင်ႇသင် ၼႆႉပွင်ႇသင်ၼႆၼေႃႈ။ မိူၼ်ၸိူင်ႉဝႃႈတူဝ်ၼႆႉၶႃႈ เพราะฉะนั้น တီႈပွင်ႇၵေႃႈပွင်ႇဝႃႈ ၵွပ်ႈပိူဝ်ႈၸိူင်ႉၼၼ် ถือเป็น တေလႆႈႁွင်ႉဝႃႈ เรื่องสำคัญ လွင်ႈဢၼ်ဢယေးယႂ်ႇမၼ်း လွင်ႈလမ်ႇလွင်ႈ และขาดไม่ได้ လႄႈမၼ်းၶၢတ်ႇဢမ်ႇလႆႈ เด็ดขาด သေဢိတ်း လႄႈၶၢတ်ႇဢမ်ႇလႆႈသေဢိတ်း ႁွင်ႉဝႃႈၸိူင်ႉၼႆၼႃႇ။ တီႈဢၼ်မၼ်း ပေႃးႁဝ်းႁၼ် ၶေႃႈၵႂၢမ်းတီႈမၼ်းယၢပ်ႇယၢပ်ႇ တီႈၼွင်ႉၶဝ်ဢမ်ႇပႆႇယၢမ်ႈႁၼ်ၼႆႉ တီႈဢၼ်ဝူင်းၵူမ်းဝႆႉပၼ်ၼႆႉၼေႃႈ တွင်းဝႆႉၶႃႈ။ ပေႃးၼွင်ႉၶဝ်တႅမ်ႈၵႂႃႇၸွမ်းၼမ်ၼမ် တႅမ်ႈၵႂႃႇၸွမ်းတိၵ်းတိၵ်းၼႆႉ ၼွင်ႉၶဝ်တေလႆႈ ႁႂ်ႈႁူႉၵႂႃႇၵမ်းဢိတ်းၵမ်းဢိတ်းၼႆႉၶႃႈ။ ဢမ်ႇၸႂ်ႈဝႃႈ ႁဵၼ်းပွၵ်ႈမေႃၵမ်းလဵဝ်ၸႃႉၼႃႇ။ ဢေႃႈၶႃႈ။